ၼႂ်းၼႃႈတီႈ SSPP ႁဝ်းၶႃႈ ၵုမ်းၵမ်လႄႈ ဢၼ်ဝႃႉ UWSA ၶဝ်ယူႇႁွတ်ႈၸိူဝ်းၼၼ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ မီးပီႈၼွင်ႉႁဝ်းၶဝ် ဢၼ်ပဵၼ်ၽူႈႁၵ်ႉၸိူဝ်ႉၸၢတ်ႈၶဝ် ၼႂ်းမုၵ်ႉၸုမ်းၽၢႆႇတၢင်းႁွင်ႇ လၢတ်ႈမႃးဝႃႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼႆႉၼႆၶႃႈၼေႃႈ၊ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼႆႉ ၸုမ်းၵျႃႉၽႅၼ်ႉၼႆႉ မီးဝႆႉလၢႆဢွင်ႈတီႈၶႃႈ။ ၵူၺ်းၵႃႈ မီးဝႆႉလၢႆဢွင်ႈတီႈ ဢၼ်ဝႃႈၼၼ်ႉ ဢၼ်ႁႃသိုဝ်ႉၽၵ်းသိုဝ်ႉယိူဝ်ႈပၼ်ၶဝ် လႄႈ သူင်ႇပၼ်ၶဝ်ၼၼ်ႉၵေႃႈ တိုၵ်ႉပဵၼ်ၵူၼ်းၼႂ်းမုၵ်ႉၸုမ်း SSPP ႁဝ်းၶႃႈ တင်းပိုၵ်း။ ၵူၺ်းၵႃႈ ဢၼ်ဢဝ်ႁူမ်ႇလူမ်ႈ ၸၼ်ႉထီႉၼိုင်ႈၼၼ်ႉ တေပဵၼ်သိုၵ်းဝႃႉ UWSA၊ ၸၼ်ႉထီႉသွင် တေပဵၼ်သိုၵ်းၶူဝ်းၶဵဝ် SSPP၊ ၸၼ်ႉထီႉသၢမ် တေပဵၼ်သိုၵ်းၵူၼ်းမိူင်း။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼႆႉ မီးလၢႆဢွင်ႈတီႈၶႃႈ။ ၵူၺ်းၵႃႈ ဢွင်ႈတီႈဢၼ်ၵဝ်ၶႃႈလၢတ်ႈၼၼ်ႉ ဢၼ်ၵဝ်ၶႃႈဢမ်ႇလၢတ်ႈပႃးၼၼ်ႉၼႆ ၵူဝ်မၼ်းၼႃႇၵူၼ်းမိူင်းၼႂ်းပိုၼ်ႉတီႈလႄႈ ၵဝ်ၶႃႈတေဢမ်ႇလၢတ်ႈပႃး။ ဢၼ်ၼႆႉတႄႉ မၼ်းယူႇၼႂ်းၸႄႈဝဵင်းလၢႆးၶႃႈ မီးၽၢႆႇတၢင်းဢွၵ်ႇ မီးၽၢႆႇတၢင်းဢွၵ်ႇ ႁိုဝ် ဢမ်ႇၼၼ် တၢင်းႁွင်ႇဝဵင်းလၢႆးၶႃႈၼႆႉ မီးဢေႃႈ။ မိူၼ်ၸိူင်ႉၼင်ႇ တၢင်းတူင်ႇလၢဝ်းၸိူဝ်းၼႆႉၵေႃႈ ၶိုၼ်းဢဝ်ၸုမ်းၵျႃႉၽႅၼ်ႉ ဢၼ်လုၵ်ႉတီႈ ၸႄႈဝဵင်းၵျွၵ်ႉမႄးၼၼ်ႉ ဢၼ်လႆႈ တီႈၸႄႈဝဵင်းၵျွၵ်ႉမႄးၼၼ်ႉ မီးမွၵ်ႈ 300 ပၢႆ ဢၼ်ပိူၼ်ႈၺွပ်းလႆႈၼၼ်ႉ ၵႂႃႇ 28 ၵေႃႉ ႁိုဝ် ထိုင် 30 ၵေႃႉၵူၺ်း။ ဢၼ်ၼၼ်ႉၵေႃႈ ၶိုၼ်းယၢႆႉတီႈၵျွၵ်ႉမႄးၼႆႉ လူင်းမႃးတီႈတူင်ႇလၢဝ်းၼႆႉၵေႃႈမီးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ SSPP ႁဝ်းၶႃႈ ႁဵတ်းလိၵ်ႈပိုၼ်ၶၢဝ်ႇၵႂႃႇယဝ်ႉ ႁဵတ်းၸိူင်ႉႁိုဝ်ၶႃႈၼၼ်ႉ ၵမ်းၼႆႉ ပဵၼ်သူၸဝ်ႈ ၸွမ်းယၢႆႉၸွမ်းသူင်ႇပၼ်ၸုမ်းၵျႃႉၽႅၼ်ႉ လႄႈ လၢႆးႁႃငိုၼ်းၼႆႉ တေလႆႈဢဝ်ၸွမ်း ဢၼ်တီႈလူင်ပွင်ၸိုင်ႈ လုမ်းၵမ်ႇၽႃႇၶဝ် ၵူႈမိူင်းမိူင်း သင်ႁေ ဢၼ်ပဵၼ်ၶႄႇၼၼ်ႉ ပွႆႇဢွၵ်ႇမႃးၵဝ်းၶႃႈႁႃႉၼႆ ဢၼ်ၼႆႉၵေႃႈ ၶႃႈၵေႃႈၶႂ်ႈႁူႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်သူၸဝ်ႈတႄႉ လႅပ်ႈတေလႆႈၵိၼ်လီၼုင်ႈလိူင်ႇ ၵူၺ်းၵႃႈ ၵူၼ်းမိူင်းႁဝ်းၶႃႈလူး ဢၼ်လႆႈၽၢၼ်ၵေႃႈ တေၽၢၼ်ၵႂႃႇတိၵ်းတိၵ်း၊ ဢၼ်လႆႈၵွတ်ႇၵေႃႈ တေလႆႈၵွတ်ႇၵႂႃႇတိၵ်းတိၵ်းၼႆ ၶႂ်ႈပိုင်ႈဢိင်ဢႃးၵူဝ်းသူၸဝ်ႈၸႃႉ ဢၼ်မီးပၢႆးႁူႉယႂ်ႇ တၢင်းႁၼ်ၵႂၢင်ႈၸိူဝ်းၼၼ်ႉ ႁႂ်ႈပွင်ႇၸႂ်ပၼ် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ႁႄႉၵင်ႈ မိူၼ်ၸိူင်ႉၼင်ႇ လိၵ်ႈပိုၼ်ၽၢဝ်ႇသူဢွၵ်ႇဝႆႉၼၼ်ႉ ၶၼ်ၶၼ်ၽႂ်းၽႂ်းၼႆ ၸွင်ႇလႆႈ။ လိၵ်ႈပိုၼ်ၽၢဝ်ႇသူ မီးလၢႆၽိုၼ်ၵေႃႈ ၵူၼ်းမိူင်းၵဵပ်းၽွမ်တွမ်ၸူႉဝႆႉ၊ ၵူၺ်းၵႃႈ ဢၼ်သူႁဵတ်းၸွမ်းၼၼ်ႉ ဢမ်ႇမိူၼ်ၼင်ႇၼႂ်းလိၵ်ႈပိုၼ်ၶၢဝ်ႇၼၼ်ႉ ႁေပွၵ်ႈႁေၵမ်းၼႆ ဢၼ်ၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၸွမ်းတူၺ်းဝႆႉယူႇတႃႇသေႇ။ ၵူၺ်းၵႃႈ ဢၼ်မိူၼ်ၸိူင်ႉၼင်ႇ ပူႇၵၢင်ႉပူႇၵေႇ ဢၼ်ယူႇၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉၵေႃႈ ပွင်ႇၸႂ်ပၼ်ၶဝ်ယူႇ။ သင်ဝႃႈဢမ်ႇပဵၼ်ၸႂ်ၶဝ်ၵေႃႈ တိုၼ်းတေလႆႈၺႃးယၢင်ႈၽႆး၊ သင်ဝႃႈပဵၼ်ၸႂ်ၶဝ်ၼႆၵေႃႈ ၵူၼ်းမိူင်းၵေႃႈ သမ်ႉတေပႅင်းၸင်းၵႂႃႇ။ မိူၼ်ၸိူင်ႉၼင်ႇ ၵွၼ်းဢိူင်ႇပူႇၵၢင်ႉပူႇႁဵင်ၶဝ်ၸႃႉၵႂႃႇၸိူဝ်းၼႆႉ လီလႆႈႁၼ်ၸႂ်တႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈပဵၼ်ၼႂ်းၼႃႈတီႈ RCSS ၵုမ်းၵမ် ပေႃးၼႆၸိုင် ပူႇၵၢင်ႉပူႇႁဵင်ၶဝ်ၸိူဝ်းၼႆႉ မီးဢႃႇၼႃႇတႄႉတႄႉၶႃႈဢေႃႈ တႃႇၵူၼ်းမိူင်း။ ဢမ်ႇၸႂ်ႈဝႃႈ မီးဢႃႇၼႃႇပၼ်တႃႇၵူၼ်းသိုၵ်းၶႃႈၼႃႈ။ ပူႇၵၢင်ႉပူႇႁဵင် ၼႂ်းၼႃႈတီႈ RCSS ၶဝ်ၵုမ်းၵမ်ၼႆႉ ပေႃးပဵၼ်ၼႂ်းၼႃႈတီႈ SSPP ၵုမ်းၵမ်သမ်ႉ ပူႇၵၢင်ႉပူႇႁဵင်ၼႆႉ တေလႆႈမီးဢႃႇၼႃႇတႅၼ်းတပ်ႉသိုၵ်းသေ တႃႇတေႁဵတ်းမိူၵ်ႈလႆႈ တႃႇတေၸီႉသင်ႇလႆႈၵူၼ်းမိူင်းၼၼ်ႉၼႆ ဢၼ်ၼႆႉမၼ်းပိူင်ႈၵၼ်ၸိူင်ႉၼႆၶႃႈဢေႃႈ ၼႃႈ။ လွင်ႈဢၼ်တီႈ SSPP ႁဝ်းၶႃႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၽိတ်းတင်းပိုၵ်းၶႃႈၼႆ ဢမ်ႇၸႂ်ႈဝႃႈၽိတ်းတင်းပိုၵ်းၶႃႈ။ ၵူၺ်းၵႃႈဝႃႈ ဢမ်ႇၽိတ်းတင်းပိုၵ်းၼၼ်ႉၼႆ တပ်ႉသိုၵ်းႁဝ်းၶႃႈ တေၵႅတ်ႇၶႄပၼ်ပဵၼ် ပေႃႈမႄႈပီႈၼွင်ႉၵူၼ်းမိူင်းႁႃႉ၊ တေၵႅတ်ႇၶႄပၼ်ၸုမ်းလဝ်ႈပၢၼ်ႇ ဢၼ်တေမႃးယႃႉၽႅၼ်ႇလိၼ်ႁဝ်းႁႃႉ၊ ဢမ်ႇၼၼ် တေမႃးႁဵတ်းႁႂ်ႈလုၵ်ႈလၢၼ်ၼေႃႇတႅၼ်းၶိူဝ်းႁဝ်းၶႃႈၼၼ်ႉ တူၵ်းတႅမ်ႇၵႂႃႇတိၵ်းတိၵ်းႁႃႉ၊ ဢမ်ႇၼၼ် တေဢဝ်ၶွင်ၼိူဝ်လိၼ်တႂ်ႈလိၼ်ႁဝ်းၶႃႈၼၼ်ႉ ဢၢပ်ႈပၼ်ၸုမ်းၶႄႇ ၸုမ်းလဝ်ႈပၢၼ်ႇၶႄႇၶဝ်ၸိူဝ်းၼၼ်ႉႁေ တႃႇတေမႄႈယႃႉၼႃႈတီႈ ႁႂ်ႈမၼ်းပေႃးလူႉၵွႆၵႂႃႇ တႃႇၼေႃႇတႅၼ်းၶိူဝ်းႁဝ်းၶႃႈ တေလႆႈႁူႉ သိုၵ်းပိုၼ်းတႆးႁဝ်း တီႈၼၼ်ႈပဵၼ်ၼႆ တီႈၼၼ်ႈပဵၼ်ၼႆၼႆၼႆႉ ၵူၼ်းလူင်ၼႂ်းမုၵ်ႉၸုမ်း SSPP ႁဝ်းၶႃႈ ၸွင်ႇယၢမ်ႈဝူၼ်ႉထိုင်တီႈၼၼ်ႈၶႃႈ။ မိူင်းပိူၼ်ႈၼႆႉ ပေႃးဝႃႈတီႈလႂ်ပဵၼ်ၶွင်ၵဝ်ႇၵႄႇၵိုၵ်းပိုၼ်း ပေႃးၼႆၸိုင် ပိူၼ်ႈတေၵႂႃႇၶိုၼ်ႈဝႃႈ ပဵၼ်ၶွင်ၵဝ်ႇၵႄႇၵိုၵ်းပိုၼ်း ၵိုၵ်းၵမ်ႇၽႃႇၼႆသေ ဢၼ်ၼၼ်ႉမၼ်းတေလႆႈႁပ်ႉၽွၼ်းလီ တွၼ်ႈတႃႇၵူၼ်းမိူင်းလႄႈသင် ႁပ်ႉၽွၼ်းလီပုၼ်ႈတႃႇ ၸိူဝ်ႉၸၢတ်ႈဝၢၼ်ႈမိူင်းလႄႈသင်ၼႆ ဢၼ်ၼႆႉ မုၵ်ႉၸုမ်း SSPP ႁဝ်းၶႃႈ ၸွင်ႇယၢမ်ႈႁူႉယၢမ်ႈႁၼ်ၶႃႈ။ ၶွင်ၵိုၵ်းပိုၼ်းၵဝ်ႇၵႄႇႁဝ်းၶႃႈ ဢၼ်ယူႇဝႆႉၼႂ်းမိူင်းတႆးၼၼ်ႉ ဝႃႈလႃႈၵေႃႈ သူၸဝ်ႈဢမ်ႇလႆႈလဵပ်ႈႁဵၼ်းတူၺ်း၊ သူၸဝ်ႈဢမ်ႇလႆႈႁူႉဝႃႈ တီႈလႂ်ပဵၼ်ၶွင်ၵဝ်ႇၵႄႇၵိုၵ်းပိုၼ်း။ ဢၼ်လႂ်တီႈမၢၼ်ႈၶဝ်မႃးတႄႇတင်ႈၵွင်းမူး ဢၼ်မႂ်ႇၸၢၵ်ႈၸၢၵ်ႈၸိၵ်းၸိၵ်းၸိူဝ်းၼၼ်ႉ သူၸဝ်ႈဝူၼ်ႉဝႃႈ မၼ်းပဵၼ်ၵွင်းမူးဢၼ်လီၵၢပ်ႈ ဢၼ်လီဝႆႈ ဢၼ်လီၶုပ်ႉ ဢၼ်လီၶုပ်ႉႁေ ယုၵ်ႉမိုဝ်းတၢင်ႇႁူဝ်ဝႆႈယူႇၶႃႈႁႃႉၼႆ။ ဢၼ်ၼႆႉ ပိူၼ်ႈပေႃးၼိၵ်ႈၼၢမ်ႇႁဝ်းၵူႈလွင်ႈလွင်ႈယဝ်ႉ။ ဢၼ်ပဵၼ်ၶူဝ်းၵိုၵ်းပိုၼ်းႁဝ်းၶႃႈၼၼ်ႉသမ်ႉ ဢွၼ်ပိူၼ်ႈယႃႉ ဢွၼ်ပိူၼ်ႈၵွႆ ဢွၼ်ပိူၼ်ႈၵူၼ်ႇပႅၼ် ႁဵတ်းလႆႈယူႇတိၵ်းတိၵ်း။ ၶႃႈႁဝ်းၶႂ်ႈထၢမ်ထိုင်ဝႃႈ သူၸဝ်ႈဢဝ်ဢီႈသင်မႃးႁဵတ်းၶူဝ်ၸႂ် ယဝ်ႉၵေႃႈ ဢဝ်ဢီႈသင်မႃးသႂ်ႇဝႆႉၼႂ်းႁူဝ်သေဝူၼ်ႉၶႃႈ။ ဢၼ်ၼႆႉၶႃႈ မိူဝ်ႈလဵဝ်ၼႆႉ ၼႂ်းၸႄႈဝဵင်းလၢႆးၶႃႈ ၼႂ်းၸႄႈဝဵင်းမိူင်းၵိုင် တီႈၼမ်ႉလၼ်ႈၼႆႉၵေႃႈမီးၶႃႈ ၸုမ်းၵျႃႉၽႅၼ်ႉၼႆႉ တီႈၼမ်ႉလၼ်ႈၼႆႉ ပႆႇပေႃးၼမ်ၶႃႈ။ ယဝ်ႉၵေႃႈ ၼႂ်းၸႄႈဝဵင်းသီႇပေႃႉၼႆႉၵေႃႈ ၼမ်ၶႃႈၼႃႇ။ ယဝ်ႉၵေႃႈ ဢၼ်ၼမ်သေပိူၼ်ႈၼႆႉ ၼႂ်းၸႄႈဝဵင်းၵေးသီးၼႆႉ မီးပဵၼ်ႁႃႈတီႈၶႃႈ။ ႁႃႈတီႈၼႆႉ တီႈလႂ်လၢႆလၢႆၼႆႉ ၶႃႈႁဝ်းၵေႃႈဢမ်ႇႁူႉ။ ၶဝ်ဝႃႈမီးႁႃႈတီႈၼႆႉ ၽၢႆႇတၢင်းဢွၵ်ႇၵေးသီးၼႆႉတႄႉ ၶႂ်ႈသင်ဝႃႈ ယိပ်းၵွင်ႈၵၢင်ႇႁေ ပေႃးၼႆတႄႉ သိုၵ်း SSPP ၼၼ်ႉ ဢမ်ႇမီးၶိုင်ႈၶဝ်ၶႃႈၼႃႇ။ ဢၼ်ၼႆႉ ၽၢႆႇတၢင်းဢွၵ်ႇၵေးသီးၼႆႉ သမ်ႉသႂ်ႇဢၼ်တီႈပဵၼ်ႁူဝ်ၼႃႈၸုမ်းၵျႃႉၽႅၼ်ႉၼၼ်ႉ သမ်ႉသႂ်ႇသိူဝ်ႈၶူဝ်းသိုၵ်းၶူဝ်းၶဵဝ် SSPP ထႅင်ႈၶႃႈၼႃႇ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ SSPP ၶဝ်ပႆႇပွင်ႇၸႂ်ၵေႃႈ ႁဝ်းၶႃႈၵေႃႈ ဢမ်ႇၸၢင်ႈဝႃႈႁိုဝ်။ ၽၢႆႇၶၢဝ်ႇဢၼ်ၶႄႇၶဝ်လၢတ်ႈဢွၵ်ႇမႃးၵေႃႈ ပေႃးလႆႈယိၼ်းယူႇတဵမ်ႁူၶႃႈ။ တေဝႃႈၵူၼ်းဢမ်ႇလႅတ်း တေဝႃႈၵူၼ်းလႅတ်းဢမ်ႇမီးၵေႃႈ ၵူၼ်းလႅတ်းသမ်ႉပေႃးတဵမ်ၵႂႃႇသဵင်ႈၶႃႈ ၼႂ်းမုၵ်ႉၸုမ်း SSPP ၶႃႈၼၼ်ႉၼႃႇ။ ၸိူဝ်းဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉဝႆႉၶႃႈ လွင်ႈၼႆႉ။ သမ်ႉထၢမ်ဝႃႈ ၵူၼ်းဢွၵ်ႇၶၢဝ်ႇၼၼ်ႉ သူႁူႉတီႈလႂ်မႃး။ ၵူၼ်းဢွၵ်ႇၶၢဝ်ႇၼႆႉ ႁူတႃၶဝ်ၼမ်ႁေ ၵူၼ်းၼႂ်းတပ်ႉသိုၵ်းသူၶႃႈၼႃႇ။ ဢေႃႈၶႃႈ ၼႂ်းဝၼ်းထီႉ 10 ၼၼ်ႉ ၽၢၵ်ႇပီႈၼွင်ႉၶဝ် တိတ်းတၢမ်းပႂ်ႉတူၺ်းၶၢဝ်ႇဢၼ်ၼႆႉၶႃႈၼေႃႈ။ ၶၢဝ်ႇဢၼ်လိၵ်ႈပိုၼ်ၶၢဝ်ႇ SSPP ၶဝ်ဢွၵ်ႇဝႆႉၼၼ်ႉ မၼ်းမီးဝႆႉသၢမ် ၼိုင်ႈၼႃႈ သွင်ၼႃႈ သၢမ်ၼႃႈ သီႇၼႃႈၶႃႈၼေႃႈ။ သီႇၼႃႈပၢႆၶိုင်ႈၼႆႉ ၶႃႈႁဝ်းတေမႃးၵဵပ်း ၽတ်းႁေႃးၼႄပီႈၼွင်ႉၶဝ်ၵႂႃႇ ၼႂ်းဝၼ်းထီႉ 10 ၼႆႉၶႃႈ။ လွင်ႈပိုၼ်ၽၢဝ်ႇဝၼ်းၽူႈႁတ်းႁၢၼ် ၼႂ်းမုၵ်ႉၸုမ်း SSPP ၶႃႈၼၼ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးၵဵပ်းၽတ်းႁေႃးၼႄ ပီႈၼွင်ႉၶဝ်ၵႂႃႇ ၼႂ်းဝၼ်းထီႉ 10 ၼႆႉၶႃႈ။ ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇမႃးထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တီႈလႂ်ၼႆ ပႆမႃးထွမ်ႇၵႂႃႇၸွမ်းၵၼ်ၶႃႈ ပီႈၼွင်ႉၶဝ်။ ဢေႃႈၶႃႈ တပ်ႉၵၢင်ႁၢဝ်သိုၵ်းမၢၼ်ႈ ၶဝ်ႈပွႆႇမၢၵ်ႇသႂ်ႇတီႈထၢင်ၶုတ်းၶမ်း ၼႂ်းၸႄႈဝဵင်းပၢၼ်းမွၵ်ႇၼၼ်ႉသေ မီးၵူၼ်းမိူင်းလူႉတၢႆၼိုင်ႈၵေႃႉ မၢတ်ႇၸဵပ်းႁူၵ်းၵေႃႉ။ ဝၼ်းထီႉ 8 12 လိူၼ် ပီ 2025 ၼေႃႇႁၢၼ်။ မိူဝ်ႈၼႂ်းဝၼ်းထီႉ 7 12 လိူၼ် ပီ 2025 တပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈ ၶဝ်ႈပွႆႇမၢၵ်ႇလူင် လူင်းသႂ်ႇဢွင်ႈတီႈထၢင်ၶုတ်းၶမ်း ဢၼ်မီးတီႈၼႂ်းၸႄႈဝဵင်းပၢၼ်းမွၵ်ႇ ဢၼ်မီးတီႈလႅၼ်လိၼ်ၸႄႈၵႅင်း လႄႈ မိူင်းၶၢင် တိတ်းၸပ်းၵၼ်ၼၼ်ႉသေ ႁဵတ်းႁႂ်ႈမီးၵူၼ်းမိူင်းတၢႆၼိုင်ႈၵေႃႉ လႄႈ မၢတ်ႇၸဵပ်းႁူၵ်းၵေႃႉၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ မိူဝ်ႈဝႃးယၢမ်းဝၢႆးဝၼ်း မွၵ်ႈ 2 မူင်းၼၼ်ႉ ႁိူဝ်းမိၼ်တိုၵ်းသိုၵ်းမၢၼ်ႈသွင်လမ်း ဢဝ်မၢၵ်ႇပွႆႇလူင်းသႂ်ႇဢွင်ႈတီႈၶုတ်းၶမ်း ဢၼ်မီးတီႈၽၢႆႇႁွင်ႇဝဵင်းပၢၼ်းမွၵ်ႇ 20 လၵ်းၼၼ်ႉသေ ႁဵတ်းႁႂ်ႈၵူၼ်းၸၢႆးဢႃႇယု 33 ပီ ၵေႃႉၼိုင်ႈ လႆႈတၢႆထင်တီႈၵႂႃႇၼႆ ၵူၼ်းၼႂ်းပိုၼ်ႉတီႈ ဢၼ်ႁူႉလွင်ႈငဝ်းလၢႆးလွင်ႈၼႆႉ လၢတ်ႈၼႄတီႈသိုဝ်ႇၶၢဝ်ႇ KNC ၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ လၢတ်ႈၼႄဝႃႈ ၵႂႃႇပွႆႇသႂ်ႇ မိူဝ်ႈၶမ်ႈဝႃးဢေႃႈ လႆႈႁူႉဝႃႈ ပဵၼ်ႁိူဝ်းမိၼ်ၵႅတ်ႉၽၢႆႇတႃႇသွင်လမ်း ၵႂႃႇပွႆႇမၢၵ်ႇလူင်းသႂ်ႇပႅတ်ႇလုၵ်ႈၼႆဢေႃႈ။ ၵႂႃႇပွႆႇသႂ်ႇၼိုင်ႈလုၵ်ႈ ၼိုင်ႈပွၵ်ႈသွင်လုၵ်ႈ ၼိုင်ႈပွၵ်ႈ လုၵ်ႈသွင်လုၵ်ႈ တႃႇသီႇၵမ်း ယွၼ်ႉထုၵ်ႇပွႆႇမၢၵ်ႇသႂ်ႇလႄႈ ၵူၼ်းမိူင်းဢၼ်ပႂ်ႉ ဝႆႉမေႃႇၶမ်းၼၼ်ႉ လႆႈလူႉတၢႆၵႂႃႇ ၼိုင်ႈၵေႃႉ မၢတ်ႇၸဵပ်းႁူၵ်းၵေႃႉ။ ၼႂ်းႁူၵ်းၵေႃႉၼၼ်ႉ တႃႇသွင်ၵေႃႉတႄႉ ပဵၼ်ၸၢဝ်းၶိူဝ်းၶႄႇ ၶဝ်တိုၼ်းဝႃႈ ဢမ်ႇမေႃလၢတ်ႈၵႂၢမ်းမၢၼ်ႈသေဢိတ်းၶႃႈ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ ၽၢႆႇၽွင်းငမ်းၵူၼ်းမိူင်း ဝဵင်းဝၢၼ်ႈမွၵ်ႇ ပိုၼ်ၽၢဝ်ႇဝႆႉဝႃႈ ဢမ်ႇမီးလွင်ႈတၢင်းသင်သေ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇၼၼ်ႉ မၼ်းဢမ်ႇၸႂ်ႈပိုၼ်ႉတီႈဢၼ်ပဵၼ်ပၢင်တိုၵ်းသင်သေ ပဵၼ်တီႈဢၼ်ၵူၼ်းမိူင်းၶုတ်းၶမ်းၵူၺ်း ဝႃႈၼႆ။ တီႈဝဵင်းဝၢၼ်ႈမွၵ်ႇၼႆႉ မိူဝ်ႈဢွၼ်တၢင်းပဵၼ်ပိုၼ်ႉတီႈၼႃႈလိၼ်တပ်ႉသိုၵ်းတႆးလႅင်လႄႈ သိုၵ်းမၢၼ်ႈၶဝ်ၵုမ်းၵမ်ဝႆႉ ၵေႃႉတွၼ်ႈသေ လႆႈထုၵ်ႇၸုမ်းသိုၵ်းပွင်းၸု KIA သိုၵ်းၶၢင် KIA လႄႈ ၸုမ်းသိုၵ်းလုၵ်ႉၽိုၼ်ႉ PDF ၶဝ် ၶဝ်ႈတိုၵ်းသိမ်းၵုမ်းၵမ်ဝႆႉသေ ၼင်ႇႁိုဝ်တေလႆႈၶိုၼ်းၼႃႈလိၼ်ဢၼ်လႆႈပွႆႇၽႃႇဝႆႉၼၼ်ႉၵေႃႈ ၽၢႆႇၼိုင်ႈၵေႃႈ တပ်ႉသိုၵ်းၸိုင်ႈတႆး SNA ၶဝ် လႆႈၶွၼ်ႈႁႅင်းသိုၵ်းသေ ၶိုၼ်းလေႃႇတိုၵ်းၸုမ်းသိုၵ်းၶၢင် KIA လႄႈ PDF ၶဝ် ဢမ်ႇထၢတ်ႇဢမ်ႇဝၢႆး ၸဵမ်မိူဝ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇ 30 ဝၼ်းသေ သိုၵ်းမၢၼ်ႈၶဝ်ၵေႃႈ ႁႅၼ်းသိုၵ်းၶဝ်ႈလေႃႇတိုၵ်းဝႆႉထႅင်ႈတၢင်းၼိုင်ႈသေ ဢမ်ႇၵႃး မီးလွင်ႈၸႂ်ႉတိုဝ်း ပႃးတင်းႁိူဝ်းမိၼ်သေ လေႃႇတိုၵ်းပွႆႇမၢၵ်ႇသႂ်ႇၶၢင် KIA PDF ၶဝ် ၵူႈမိူဝ်ႈၵူႈဝၼ်းၼႆယူႇယဝ်ႉ။ ၽူႈၶဝ်ႈၸုမ်းၽၢႆႇၵႅတ်ႇၶႄ PDF ၵေႃႉၼိုင်ႈလၢတ်ႈၼႄဝႃႈ ငဝ်းလၢႆးၵၢၼ်သိုၵ်းၼႂ်းဝဵင်းဝၢၼ်ႈမွၵ်ႇ ယၢမ်းလဵဝ်ၼႆႉ ယၢမ်းလဵဝ်ဝႃႈ ၶဝ်ပွႆႇမၢၵ်ႇတီႈဝၢၼ်ႈမွၵ်ႇ ၵူႈဝၼ်းယဝ်ႉ။ တေႃႇထိုင်မိူဝ်ႈဝႃးၼႆႉၵေႃႈ ၵွပ်ႈပိူဝ်ႈဝႃႈ တပ်ႉပႆလိၼ် ဢမ်ႇၸၢင်ႈထူဝ်းသိုၵ်းၶိုၼ်ႈၼႃႈ တၢင်းၼႃႈလႅၼ်လိၼ်လႆႈလႄႈ ၶဝ်လႆႈၸႂ်ႉတိုဝ်းႁိူဝ်းမိၼ်ပွႆႇမၢၵ်ႇၸွႆႈၼႆ မီးၶၢဝ်းတၢင်း 1 ဝူင်ႈပၢႆယဝ်ႉ ဝႃႈၼႆ။ ၽၢႆႇၽွင်းငမ်းၵူၼ်းမိူင်း ဝဵင်းပၢၼ်းမွၵ်ႇၵေႃႈ လႆႈပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 6 လိူၼ်တီႇသႅမ်ႇပႃႇၼၼ်ႉဝႃႈ ၼႂ်းၶၢဝ်းတၢင်းပၢင်တိုၵ်း တီႈဝဵင်းပၢၼ်းမွၵ်ႇၼႆႉ တပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈၶဝ် မႃးပွႆႇမၢၵ်ႇသႂ်ႇၸုမ်း PDF ၶဝ် 1 ဝၼ်းလႂ် 30 လုၵ်ႈပၢႆ မီးမႃး 6 ဝၼ်းထပ်းၵၼ်ယဝ်ႉ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 30 လိူၼ်ၼူဝ်ႇဝႅမ်ႇပႃႇ လႄႈ ၼႂ်းဝၼ်းထီႉ 1 လိူၼ်တီႇသႅမ်ႇပႃႇၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ပွႆႇမၢၵ်ႇ တီႈထၢင်ၶမ်း တီႈၼႂ်းၸႄႈဝဵင်းဝၢၼ်ႈမွၵ်ႇ ဝၢၼ်ႈမွၵ်ႇ ဢၼ်ပဵၼ်ဝဵင်းလူင်မၢႆ 2 မိူင်းၶၢင်ၼၼ်ႉသေ ႁဵတ်းႁႂ်ႈၵူၼ်းမိူင်းလႆႈတၢႆၵႂႃႇ သၢမ်ၵေႃႉၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇလႄႈ ပိုၼ်ၽႄႈၽၢပ်ႈဝႆႉ မိူဝ်ႈၼႂ်းဝၼ်းထီႉ 8 12 လိူၼ် ပီ 2025 ၼႆၶႃႈၼေႃႈ။ ဢေႃႈၶႃႈ လွင်ႈၼႆႉၵေႃႈ ၶႃႈၸၢႆးဝၼ်း ယိၼ်းၸူမ်း ၽူႈၵမ်ႉထႅမ်ၶၢဝ်ႇလႄႈ ပၼ်ႁႅင်းၶၢဝ်ႇ ၶႃႈၸၢႆးဝၼ်း ၵူႈၵေႃႉၵေႃႉ ၵူႈၵူၼ်းၵူၼ်း ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ဢၼ်လႆႈယူႇတီႈၵတ်းလႄႈ တီႈမႆႈၼၼ်ႉ ႁႂ်ႈလႆႈလွတ်ႈၽေးမိူၼ်ၵၼ် ၵူႈၵေႃႉၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။